မႂ်ႇသုင်ၶႃႈ ၶႃႈၸိုဝ်ႈပီႈသဵဝ်ႈၶႃႈဢေႃႈ။ မိူဝ်ႈႁဝ်းၶႃႈမႃးႁူႉၸၵ်းၽြႃးပဵၼ်ၸဝ်ႈ လူၺ်ႈႁဝ်းၶႃႈယူႇလီၵိၼ်ဝၢၼ်ၶႃႈ ၶႃႈၺႃးဢတၢတ်ႈၶႃႈဢေႃႈ။ လႄႈၵေႃႈ ၶႃႈၵႂႃႇယႃတူဝ်ၶႃႈ လၢႆလၢႆတီႈ လၢႆလၢႆတၢင်းၶႃႈ လႄႈၵေႃႈ သဵင်ႈငိုၼ်းမၼ်းလၢႆလၢႆသႅၼ်လၢႆသိပ်းၶႃႈၼေႃႈ။ လႄႈၵေႃႈ ယူႇလီၵိၼ်ဝၢၼ်ၶႃႈ မီးဝၼ်းၼိုင်ႈၶႃႈ။ လႄႈၵေႃႈ ၵမ်းၼႆႉၶႃႈ ၵၢဝ်ႇႁႃၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇၶႃႈၼေႃႈ။ ၶႃႈဝႃႈ ၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇ ဢၼ်သုင်သုတ်း ပေႃးမီးတႄႉၼႆၸိုင် ၶႅၼ်းတေႃႈမႃးၸွႆႈႁဝ်းၶႃႈသေၵမ်း။ ၶႅၼ်းတေႃႈမႃးၶျွတ်ႈဢဝ်ၶႃႈသေၵမ်းၶႃႈ။ တုၵ်ႉၶၶၢၼ်ၸႂ်ၼႃႇၶႃႈ။ ၶႃႈဢမ်ႇမီးတီႈပႆဢဝ်ၶႃႈ။ ၶႃႈပႆတၢင်းလႂ်ၵေႃႈ မၼ်းတိုၵ်ႉမူတ်းဢဝ်ၶႃႈၼေႃႈ။ မၼ်းပဵၼ်တၢင်းတိုၵ်ႉတၢင်းတၢၼ်မူတ်းဢဝ်ၶႃႈ။ လႄႈၵေႃႈ ၵမ်းၼႆႉ ၶႃႈၵၢဝ်ႇႁႃၽြႃးပဵၼ်ၸဝ်ႈယဝ်ႉ။ ဝၼ်းၼိုင်ႈမႃး လႄႈၵေႃႈ ၶႃႈၶဝ်ႈမႃးၼႂ်းမိူင်းထႆးၶႃႈ။ ၶႃႈၶဝ်ႈမႃးၼႂ်းမိူင်းထႆး လႄႈၵေႃႈ မႃးႁူပ်ႉဢၼ်ပီႈၼွင်ႉၶႃႈ။ မႃးႁူပ်ႉပီႈၼွင်ႉၵရိယၢၼ်ႇဝႃႈ သူပဵၼ်ယၢင်ၼႆၶႃႈၼေႃႈ။ ၵမ်းၼႆႉၶႃႈဝႃႈ ယူႇလီၵိၼ်ဝၢၼ်ၼႆၶႃႈ။ ၵမ်းၼႆႉဝႃႈ ပဵၼ်သင်လႄႈ ယူႇလီၵိၼ်ဝၢၼ် ၶႃႈဝႃႈ ၶႃႈလၢတ်ႈဝႃႈ ၶႃႈၺႃးဢတၢတ်ႈၶႃႈဢေႃႈ။ ပၢၼ်ၼႆႉ မီးၵူၼ်းၵရိယၢၼ်ႇဢေႃႈ တေသူးတွင်းပၼ်ၶႃႈ တေႃႇၶိုၼ်ႈၵျွင်းၼႆႉ တေႁၢႆၼႆၶႃႈၼေႃႈ။ ၵမ်းၼႆႉၶႃႈၶိုၼ်ႈ ၶႃႈႁူႉၸၵ်းၶဝ် ၵမ်းၼႆႉၶႃႈ ၶဝ်ၼႆႉၵေႃႈ ဢွၼ်ၶႃႈၶိုၼ်ႈၵျွင်းၶႃႈ။ ဢွၼ်ၶႃႈၶိုၼ်ႈၵျွင်းၼႆ ၵမ်းၼႆႉ ပီႈၼွင်ႉႁဝ်းၶႃႈ သူးတွင်းပၼ်ၶႃႈၼေႃႈ။ ၵမ်းၼႆႉဝႃႈ ထၢမ်ၶႃႈ တွင်းယုမ်ႇမၢတ်ႈၼႆ ၶႃႈဝႃႈ ၶႃႈယုမ်ႇမၢတ်ႈဢေႃႈ။ ပဵၼ်ၸိူင်ႉႁိုဝ်ၵေႃႈ ၶႃႈယုမ်ႇမၢတ်ႈၼႂ်းၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၵမ်းၼႆႉ ၶႃႈယုမ်ႇမၢတ်ႈတင်းၸႂ်သဵင်ႈသဵင်ႈၶႃႈ။ ၶႃႈဝႃႈ တၢႆၵေႃႈႁႂ်ႈတၢႆၼႂ်းၽြႃးပဵၼ်ၸဝ်ႈ၊ လိပ်းၵေႃႈႁႂ်ႈလိပ်းၼႂ်းၽြႃးပဵၼ်ၸဝ်ႈ ၶႃႈဝႃႈၸိူင်ႉၼႆၶႃႈ။ ၵမ်းၼႆႉၵေႃႈ ပီႈၼွင်ႉႁဝ်းၶႃႈၵူႈၵေႃႉ ပီႈၼွင်ႉႁဝ်းၶႃႈၵရိယၢၼ်ႇၼႆႉၵေႃႈ သူးတွင်းပၼ်ၶႃႈၶႃႈ။ ၵမ်းၼႆႉၵေႃႈ ၶႃႈၵေႃႈ လႆႈယူႇလီၵိၼ်ဝၢၼ် ၼၼ်ႉၼေႃႈ။ ၵမ်းၼႆႉၶႃႈၵေႃႈ မိူဝ်ႈၶႃႈပႆႇယူႇလီၵိၼ်ဝၢၼ်ၼႆႉၵေႃႈ မၼ်း တိၼ်ၶႃႈၵေႃႈ ၶႃႈပႆၵႂႃႇၵေႃႈ မၼ်းဢမ်ႇလႆႈၶႃႈ။ ၶႃႈၵေႃႈ မႃးပဵၼ်ယွင်ႇပဵၼ်ပႃထႅင်ႈၶႃႈၼေႃႈ။ ၵမ်းၼႆႉယဝ်ႉၵေႃႈ ပီႈၼွင်ႉႁဝ်းၵူႈၵေႃႉၼႆႉၵေႃႈ မႃးထၢမ်ၶႃႈဝႃႈ ပေႃးယုမ်ႇမၢတ်ႈတႄႉၼႆၵေႃႈ ၶႅၼ်းတေႃႈ ဢဝ်ဝၢင်းၼႂ်းဢူၵ်းမိုဝ်းၽြႃးပဵၼ်ၸဝ်ႈၼႆၼေႃႈ။ ၵမ်းၼႆႉၶႃႈ ဢဝ်ဝၢင်းၼႂ်းဢူၵ်းမိုဝ်းၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၵမ်းၼႆႉၶႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈ တၢႆၵေႃႈႁႂ်ႈတၢႆၼႂ်းၽြႃးပဵၼ်ၸဝ်ႈ၊ လိပ်းၵေႃႈႁႂ်ႈလိပ်းၼႂ်းၽြႃးပဵၼ်ၸဝ်ႈ။ ၵမ်းၼႆႉၵေႃႈ ၶႃႈၵေႃႈႁပ်ႉဢဝ်တၢင်းလီမင်ႇၵလႃႇၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၶျွတ်ႈဢဝ်ႁဝ်းၶႃႈၼေႃႈ။ လႄႈၵေႃႈ ၶႃႈၵေႃႈ ယုမ်ႇမၢတ်ႈၼႂ်းမၼ်းၸဝ်ႈ။ ဢေႃႈ မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။